မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼႆၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းဢၼ်ၵူၼ်းတူဝ်ႈတင်းလူၵ်ႈလုမ်ႈၾႃႉ ဢွၼ်ၵၼ်ပၵ်းတႃပႂ်ႉတူၺ်းၼႆၶႃႈ။ မိူဝ်ႈဢွၼ်ၼႃႈၼႆႉၶႃႈၼေႃႈ ၸွမ်းၼင်ႇတီႈဢၼ်ႁဝ်းၶႃႈ လႆႈႁပ်ႉထွမ်ႇၶၢဝ်ႇငၢဝ်းၵႂႃႇ ၵဵဝ်ႇလူၺ်ႈလွင်ႈ ၼႄႇတူဝ်း လူၵ်ႈမူႇသလိမ်ႇ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈတႄႇမၼ်းၼႆႉတႄႉၵေႃႈ မၼ်းတေမီးယူႇသၢမ်ၸိုင်ႈမိူင်းၶႃႈၼေႃႈ မိူၼ်ၼင်ႇ သႃႇဢူႇတီႇဢႃႇရေႇပီးယႃး တူႇရၵီႇ လႄႈ ပႃႇၵီႇသထၢၼ်ႇၶႃႈ ၵေႃႈလႆႈႁူမ်ႈၵၼ်သေၵေႃႈ လူင်းလၢႆးမိုဝ်း ၶေႃႈတူၵ်းလူင်း ၵႅတ်ႇၵင်ႈႁူမ်ႈၵၼ် မႅၵ်ႉၵႃႇ ပိူဝ်ႈတႃႇသၢင်ႈလွင်ႈမၼ်ႈၵိုမ်းၼိမ်သဝ်းသေၵေႃႈ ႁူမ်ႈၵၼ်ၵႅတ်ႇၵင်ႈၽေး ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈဝႃးၼႆႉၶႃႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ တၢင်းၾၢႆႇၼႆႉၶႃႈ မီးလွင်ႈၽိတ်းမွၵ်ႇထိုင် ဢီႇရၢၼ်း ၶဝ်ႈႁူမ်ႈၸွမ်းၼႆၶႃႈဝႃႈၼႆ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ မိူဝ်ႈတႄႇငဝ်ႈငႃႇ ၶူင်းသၢင်ႈဢၼ်ၼႆႉၼႆၼေႃႈ သၢမ်သဝ်လၵ်းမၼ်းၶႃႈ ၵေႃႈတေလႆႈဝႃႈပဵၼ်လွင်ႈယိပ်းမိုဝ်းၵၼ် ဝူင်ႈၵၢင် သႃႇဢူႇတီႇဢႃႇရေႇပီးယႃးၶႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈ သႃႇဢူႇတီႇဢႃႇရေႇပီးယႃးၼႆၸိုင် တေလႆႈဝႃႈ ၶဝ်ၸိုဝ်ႈပဵၼ်ၽူႈၼမ်းလူၵ်ႈဢႃႇရပ်ႉ လႄႈ သုၼ်ႁူမ်ႈၵဵဝ်ႇလူၺ်ႈလွင်ႈတၢင်းယုမ်ႇယမ်။ တူႇရၵီႇၶႃႈ ပဵၼ်မိူင်းတီႈဢၼ်မီးတပ်ႉသိုၵ်းယႂ်ႇၼႃႇၼႆၵေႃႈဝႃႈလႆႈၼႆၶႃႈၼေႃႈ။ ၶဝ်တႅမ်ႈဝႆႉၼႆႉတႄႉၵေႃႈ တေလႆႈဝႃႈယႂ်ႇသုတ်း မၢႆထီႉသွင် ၼႂ်းၼႄႇတူဝ်းၼႆၶႃႈ။ လႄႈ ပႃႇၵီႇသထၢၼ်ႇ ဢၼ်ၼႆႉသမ်ႉပဵၼ်မိူင်းမူႇသလိမ်ႇ မိူင်းလဵဝ်တီႈလဵဝ် တီႈဢၼ်မီးဝႆႉ မၢၵ်ႇလူင်ၼိဝ်းၶလီးယႃးၼႆဢေႃႈ။ ၶဝ်သၢမ်မိူင်းၼႆႉၶႃႈ လႆႈလူင်းလၢႆးမိုဝ်းၵၼ်ၵႂႃႇ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 8 ပီ 2026 တီႈဝဵင်းလူင်မၵ်ႉၵႃႇၼႆၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶႃႈ ပိူင်လူင်ပိူင်လၵ်းၶွင် ၼႄႇတူဝ်းၶဝ်ၼႆႉသမ်ႉပဵၼ်သင်ၼႆၶႃႈ။ ႁူဝ်ၸႂ်လူင်ၶေႃႈတူၵ်းလူင်း မႅၵ်ႉၵႃႇၼႆႉတႄႉၵေႃႈၼႆ ပဵၼ်လွင်ႈမၵ်းမၼ်ႈဝႃႈ သင်ဝႃႈ မိူင်းလႂ်မိူင်းၼိုင်ႈ ဢၼ်ပဵၼ်မိူင်းၽူႈၶဝ်ႈၸုမ်းၼႆႉ ထုၵ်ႇၺႃးပိုတ်းတိုၵ်းၾၢႆႇတၢင်းၵၢၼ်သိုၵ်း ပေႃးဝႃႈၼႆၸိုင် တေသွၼ်ႇဝႃႈ ပိုတ်းတိုၵ်းၽူႈၶဝ်ႈၸုမ်းတင်းသဵင်ႈတင်းမူတ်းၶႃႈ။ လိူဝ်သေၼၼ်ႉၵေႃႈ ၽွမ်ႉတူၵ်းလူင်း ပိူဝ်ႈတႃႇလႅၵ်ႈလၢႆႈၵၼ်ၾၢႆႇတၢင်းထႅၵ်ႉၼူဝ်ႇလူဝ်ႇၵျီႇ တႃႇၵႅတ်ႇၵင်ႈဝၢၼ်ႈမိူင်း လႄႈ လႅၵ်ႈပိၼ်ႇပၢႆႇလႅၵ်ႈလၢႆႈၶေႃႈမုၼ်း ၶၢဝ်ႇလပ်ႉၵၼ် ပႃးထႅင်ႈလူးၵွၼ်ႇ မိူၼ်ၸိူင်ႉဝႃႈ ဢၼ်ၶဝ်ၸွပ်ႇၶၢဝ်ႇႁူႉၶၢဝ်ႇမႃးဝႃႈသင်ဝႃႈၸိူင်ႉၼႆ မီးလွင်ႈပိၼ်ႇပၢႆႇလႅၵ်ႈလၢႆႈပၼ်ၵၼ်ၸိူင်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ မီးမႃးလွင်ႈၸိူင်ႉၼႆ ႁဵတ်းသင်လႄႈ ၵေႃႇတင်ႈၶိုၼ်ႈမႃးလႃႇ ပေႃးဝႃႈၼႆၸိုင်ၼႆ မၼ်းၵေႃႈပဵၼ်ယွၼ်ႉၵွပ်ႈပိူဝ်ႈဝႃႈ လွင်ႈတၢင်းယုမ်ႇယမ်တေႃႇဢမေႇရိၵၢၼ်ႇ ၼႂ်းထႃႇၼတီႈဝႃႈ ပၼ်လွင်ႈမၼ်ႈၵိုမ်းတၢင်းပွတ်းတွၼ်ႈၼၼ်ႉၼႆႁေၵေႃႈ မၼ်းမိူၼ်ႁၢင်ႈဝႃႈ မၼ်းမီးလွင်ႈၶဵင်ႈၶႅင်ဝႆႉၸိူင်ႉၼႆၼၼ်ႉၼႃႇ။ ၾၢႆႇၼိုင်ႈၵေႃႈၼႆ သႃႇဢူႇ ဢမ်ႇပေႃးၸႂ်ၶေႃႈၼွင်ႇငိူၼ်ႈၶႆၶွင်ဢမေႇရိၵၢၼ်ႇ တီႈၶတ်းၸႂ်မိပ်ႇဢီးႁႂ်ႈသၢင်ႈဢူၺ်းလီတင်းဢိတ်ႇသရေးၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ မီးလွင်ႈသူင်ႇလွင်ႈၽိတ်းမွၵ်ႇၸူးထိုင်ဢီႇရၢၼ်း ႁႂ်ႈမႃးၶဝ်ႈႁူမ်ႈၸွမ်း ႁဵတ်းၸိူင်ႉၼႆၶႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သႃႇဢူႇတီႇဢႃႇရေႇပီးယႃး လႄႈ ဢူၺ်းလီၼႆႉၼေႃႈ လႆႈသူင်ႇလိၵ်ႈၽိတ်းမွၵ်ႇၼင်ႇပဵၼ်တၢင်းၵၢၼ်ၵႂႃႇၸူးဢီႇရၢၼ်း ႁႂ်ႈၶဝ်ႈႁူမ်ႈၸွမ်းၶေႃႈတူၵ်းလူင်းၼႆႉၸိူင်ႉၼႆဢေႃႈ။ တၢင်းၾၢႆႇဢီႇရၢၼ်းသမ်ႉဝႃႈၸိူင်ႉႁိုဝ်ၽွင်ႈၼႆ တိုၵ်ႉဝူၼ်ႉယူႇၼႆၶႃႈဝႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းဢီႇရၢၼ်းၶႃႈၼေႃႈ ၵေႃႈတိုၵ်ႉမီးလွင်ႈဝူၼ်ႉထတ်းထွင် ၵဵဝ်ႇၵပ်းလူၺ်ႈလွင်ႈလိၵ်ႈၽိတ်းမွၵ်ႇၼႆႉယူႇ။ ယွၼ်ႉၵွပ်ႈပိူဝ်ႈဝႃႈ ဢီႇရၢၼ်းၼၼ်ႉၼႆၵေႃႈ ထုၵ်ႇၺႃးဢမေႇရိၵၢၼ်ႇ လႄႈတင်း ဢူၺ်းလီဢမေႇရိၵၢၼ်ႇၼႆႉၼႆ ၸႂ်ႉလွၵ်းလၢႆးပိူင်မိပ်ႇဢီး ယဝ်ႉၵေႃႈ ၶွမ်ႈၶတ်း ၶွမ်ႈသပိတ်ႉတေႃႇ လႄႈတင်းပိၵ်ႉလွမ်ႉႁွပ်ႈ ၾၢႆႇတၢင်းပၢႆးမၢၵ်ႈမီး ၼင်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆ။ ၵၢၼ်ၶဝ်ႈႁူမ်ႈၼႆႉၵေႃႈ ၸၢင်ႈၸွႆႈႁဵတ်းႁႂ်ႈ ဢီႇရၢၼ်းၼႆႉ လွတ်ႈပူၼ်ႉလႆႈ လွင်ႈတီႈဢၼ်ဢီႇရၢၼ်းလႆႈယူႇႁင်းၵူၺ်းၵေႃႉလဵဝ်ယူႇ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ လွင်ႈပိၼ်ႇပၢႆႇလႅၵ်ႈလၢႆႈတၢင်းပွတ်းဝၼ်းဢွၵ်ႇၵၢင် သင်ၸိူဝ်ႉၼင်ႇဝႃႈ ဢီႇရၢၼ်း တွပ်ႇႁပ်ႉၶဝ်ႈႁူမ်ႈၸွမ်း ပေႃးဝႃႈၼႆၸိုင် မၼ်းတေပေႃႇမီးမႃး လွင်ႈႁူမ်ႈတူဝ်ၵၼ်ၶွင်မႁႃႇဢမ်းၼၢတ်ႈမူႇသလိမ်ႇ ဢၼ်ယႂ်ႇတီႈသုတ်းၼႂ်းပိုၼ်းပၢၼ်မႂ်ႇၼႆၶႃႈ။ ပိၼ်ႇပၢႆႇလႅၵ်ႈလၢႆႈ ဢႃႇၼႃႇဢမ်ႇၼၢတ်ႈ ဢၼ်လုၵ်ႉတီႈမိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ မၼ်းမီးလွင်ႈပႅင်ႇယႅၵ်ႈၵၼ်ၶႃႈၼႃႇၼေႃႈ။ ပႅင်ႇယႅၵ်ႈၵၼ်ၸွမ်းၼင်ႇၵိူင်း မိူၼ်ၼင်ႇသုၼ်ႇၼီႇဝႃႈ သီႇဢႃႇဝႃႈ သင်ဝႃႈၸိူင်ႉၼႆႁေၵေႃႈ မႃးပဵၼ်လွင်ႈႁူမ်ႈဢဵၼ်ႁႅင်းၵၼ် ပိူဝ်ႈတႃႇၵႅတ်ႇၵင်ႈၽေးၶဵၼ် ဢၼ်လုၵ်ႉၽၢႆႇၼွၵ်ႈၼၼ်ႉ ၶဝ်ႈမႃးတၢင်းပွတ်းတွၼ်ႈပိုၼ်ႉတီႈၶဝ်ၼၼ်ႉ ႁူမ်ႈၵၼ်ယူႇယဝ်ႉ ၸိူင်ႉၼႆဢေႃႈ။ ပေႃးဝႃႈပဵၼ်မႃးၸိူင်ႉၼႆယဝ်ႉ ပေႃးဝႃႈၼႆၸိုင်ၼႆ မၼ်းၵေႃႈမီးဢႃႇၼႃႇဢမ်ႇၼၢတ်ႈ ပိူဝ်ႈတႃႇႁႄႉၵင်ႈလွင်ႈၽေးတၢင်းၼွၵ်ႈယဝ်ႉ ႁဵတ်းၸိူင်ႉၼႆၶႃႈ။ ၸုမ်းၼႆႉၼႆႉၼႆ ပိူၼ်ႈၵေႃႈႁၼ်ဝႃႈ ၸတ်းတင်ႈၶိုၼ်ႈမႃးၶႃႈ ပိူင်လူင်မၼ်းၼႆႉတႄႉၵေႃႈ ပိူဝ်ႈတႃႇႁႄႉၵင်ႈ လွင်ႈတိုဝ်းၶႂၢၵ်ႈဢႃႇၼႃႇၸၵ်ႉ လႄႈ လွင်ႈပိုတ်းတိုၵ်းၶွင်ဢိတ်ႇသရေး ၼႂ်းပွတ်းတွၼ်ႈၼၼ်ႉ ႁူမ်ႈပႃးထိုင်လူတ်းယွမ်းလွင်ႈပိုင်ႈဢိင်ဢႃႇၼႃႇဢမ်ႇၼၢတ်ႈ ၽၢႆႇတၢင်းၵၢၼ်သိုၵ်းၶွင်ဢမေႇရိၵၼ်ႇ ၸိူင်ႉၼႆဢေႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉၶႃႈ ပိူၼ်ႈၵေႃႈဢွၼ်ၵၼ်မီးလွင်ႈပၵ်းတႃတူၺ်း မၢင်ၸိူဝ်းၵေႃႈမႆႈၸႂ်ယဝ်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ဢိတ်ႇသရေး လႄႈတင်းဢိၼ်းတီးယႃးၶႃႈ။ မိူဝ်ႈလဵဝ်ၼႆႉၼႆၵေႃႈ လႆႈႁၼ်မီးမႃး ဢွၵ်ႇမႃးၼႂ်းၽၢင်ႁၢင်ႈ လွင်ႈမႆႈၸႂ် ၵဵဝ်ႇၵပ်းလူၺ်ႈလွင်ႈၼႆႉၼၼ်ႉၼႃႇၼေႃႈ ဝႃႈ သင်ဝႃႈလၢႆလၢႆမိူင်းၼႆႉ ၶဝ်မီးလွင်ႈႁူမ်ႈၵၼ်ယဝ်ႉၼႆ သမ်ႉတေပေႃးမီးမႃး ပိူင်ပဵၼ်ၸိူင်ႉႁိုဝ်ထႅင်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ သမ်ႉတေမီးၵႂၢမ်းထၢမ်ၶႃႈၼႃႇဝႃႈ ၸွင်ႇမၼ်းသမ်ႉတေပဵၼ်လႆႈႁိုဝ်ၼႆ။ တၢင်းၽၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ၶၢတ်ႈလၢမ်းဝႃႈ လွင်ႈၶဵင်ႇတႃႉလူင် ၼႂ်းပွၵ်ႈၵမ်းၼႆႉၶႃႈၼေႃႈ ဝူင်ႈၵၢင် ပေႃးဝႃႈႁဝ်းၶႃႈမႃးတူၺ်း တၢင်းပွတ်းဝၼ်းဢွၵ်ႇၵၢင်ၼၼ်ႉၼႆ ၶဝ်ၵေႃႈသမ်ႉမီးပၼ်ႁႃပတိၶၢတ်ႈၵၼ်ဝႆႉယူႇၼင်ႇၵဝ်ႇၶႃႈၼႃႇ။ ဝူင်ႈၵၢင် သႃႇဢူႇတီႇဢႃႇရေႇပီးယႃး လႄႈတင်းဢီႇရၢၼ်းၶႃႈၼေႃႈ ၵေႃႈမီးမႃးၶၢဝ်းတၢင်းႁိုင်ၸိူင်ႉၼႆ။ ၵူၺ်းၵႃႈဝႃႈၼႆ ဢိင်ၼိူဝ်သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ၼႂ်းဝၼ်းမိူဝ်ႈၼႆႉၼႆႉၼႆ မၼ်းၵေႃႈၸၢင်ႈပဵၼ်ၵႂႃႇလႆႈဝႃႈ ၸိူဝ်းၶဝ်ၼၼ်ႉၼႆ ဝၢႆႇၼႃႈၶဝ်ႈၸူးၵၼ်ႁေၵေႃႈ ႁူမ်ႈမိုဝ်းၵၼ်သေၼႆ ယဵၼ်းပဵၼ်မႃး ပိုၼ်ႉတီႈဢၼ်ၵႅၼ်ႇၶႅင်ႁႅင်းၵိုမ်းၵႂႃႇ ႁဵတ်းၸိူင်ႉၼႆၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ မၼ်းမိူၼ်ၸိူင်ႉၼင်ႇဝႃႈ ၶဝ်ၵေႃႈၶႂ်ႈႁႂ်ႈပၼ်ႁႃပတိၶၢတ်ႈ ဢၼ်မီးဝူင်ႈၵၢင်ၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ ႁႂ်ႈမၼ်းယဝ်ႉႁေၵေႃႈ ပိူဝ်ႈတႃႇႁူမ်ႈမိုဝ်းၵၼ်ႁေ ပူၵ်းပွင်ပၢႆးမၢၵ်ႈမီးဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ မိူၼ်ၼင်ႇဢီႇရၢၼ်းၼႆႉၵေႃႈ မၼ်းၵေႃႈၶႂ်ႈလႆႈဢူၺ်းလီလႄႈ ၶႂ်ႈမီးဢူၺ်းလီယူႇယဝ်ႉ ပိူဝ်ႈတႃႇၵႅတ်ႇၵင်ႈဝၢၼ်ႈမိူင်းတူဝ်ၸဝ်ႈၵဝ်ႇလႄႈ ၸိူဝ်းၼႆႉၼေႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းၽၢႆႇဢီႇရၢၼ်းၼႆႉၵေႃႈ ႁူပ်ႉထူပ်းၺႃးလွင်ႈၶဵင်ႇတႃႉယူႇတင်းၼမ် ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၼၼ်ႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Standard တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၶႃႈၼႆႉ။ ၶႃႈႁၼ်ပိူၼ်ႈဢွၼ်ၵၼ်ပၼ်တၢင်းႁၼ်ထိုင်ၼႆႉ တင်းၼမ်တင်းလၢႆၶႃႈၼႃႇ။ မိူဝ်ႈတႄႇမၼ်းၼႆႉ ပိူၼ်ႈတႄႉၵေႃႈ လွင်ႈမူၼ်ႉဝႃႈ သၢမ်မိူင်းၼၼ်ႉ ပိူၼ်ႈယိပ်းမိုဝ်းၵၼ်ၶႃႈၼေႃႈ ႁၢမ်ႈယူႇ ဢီႇရၢၼ်းႁၢမ်ႈယူႇၼႂ်းၵႄႈၶဝ် ႁၢမ်ႈတေပဵၼ်ႁိုဝ်မႃးၼႆ ဢီႇရၢၼ်းတႄႉ ယႃႇပေႃးယူဝ်းၼႆ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ၸိူင်ႉၼႆ ၸွင်ႇမႅၼ်ႈႁႃႉ။ ၵူၺ်းၵႃႈဝႃႈ မိူဝ်ႈဝႃးၼႆႉ မီးၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးဝႃႈ သၢမ်မိူင်းၼႆႉ ၽိတ်ႈမွၵ်ႇဢီႇရၢၼ်းမႃးၶဝ်ႈႁူမ်ႈပႃးၼႆ ပိူၼ်ႈၵေႃႈ ဢွၼ်ၵၼ်တူၵ်းၸႂ်ၼၼ်ႉၶႃႈၼႃႇၼေႃႈ ဝႃႈ ဢူဝ်း သၢႆငၢႆငဝ်းလၢႆးၼႆႉ တေပဵၼ်ၵႂႃႇၸိူင်ႉႁိုဝ်ၼႆ ႁဵတ်းၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ်ၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၼႆၼႃႇ။ မႃးႁဝ်းထွမ်ႇတူၺ်းထႅင်ႈ ငဝ်းလၢႆးဢၼ်ပဵၼ်ဝႆႉယူႇတီႈဢီႇရၢၼ်းထႅင်ႈဢိတ်းၶႃႈၼေႃႈ။ တင်းဢီႇရၢၼ်းဝႃႈ တင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင်ၶႃႈ သၢႆငၢႆငဝ်းလၢႆးဢၼ်ပဵၼ်ဝႆႉယူႇ ႁူမ်ႈႁူမ်ႈၼႂ်းဝၼ်းမိူဝ်ႈၼႆႉ လွင်ႈၶိုပ်ႈၼႃႈဢၼ်ပဵၼ်ဝႆႉယူႇ ႁဵတ်းၸိူင်ႉၼႆၶႃႈ။ ၶေႃႈထီႉၼိုင်ႈၶႃႈ တၢင်းၽၢႆႇဢမေႇရိၵၼ်ႇ ယုၵ်ႉၸၼ်ႉပၢင်တိုၵ်းၽၢႆႇတၢင်းပၢႆးမၢၵ်ႈမီးတေႃႇဢီႇရၢၼ်းၼႆဢေႃႈ။ မိူဝ်ႈဝႃးၼႆႉ ဝၼ်းထီႉ 24 မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၽၢႆႇဢမေႇရိၵၼ်ႇၶႃႈၵေႃႈ မီးလွင်ႈမိပ်ႇဢီးၽၢႆႇတၢင်းပၢႆးမၢၵ်ႈမီးတေႃႇဢီႇရၢၼ်းၼႆႉ ၼင်ႇတႄႉတႄႉဝႃႈဝႃႈ ပိူဝ်ႈတႃႇတတ်းသဵၼ်ႈတၢင်းလၢႆးလႆႈတင်းသဵင်ႈတင်းမူတ်းၶွင်ဢီႇရၢၼ်း ပိူင်လူင်မၼ်းၼႆႉတႄႉၵေႃႈ လွင်ႈသူင်ႇဢွၵ်ႇၼမ်ႉမၼ်းၼႆၶႃႈ။ တၢင်းၽၢႆႇဢမေႇရိၵၼ်ႇ ပၼ်ၾၢင်ႉတိူၼ်ထိုင်မိူင်းဢူၺ်းလီလႄႈ ၵူၼ်းတီႈဢၼ်ၵႃႉၶၢႆသူႇၸူးဢီႇရၢၼ်း ႁူမ်ႈပႃးထိုင်ၶႄႇလႄႈတင်းဢိၼ်းတီးယႃးၶႃႈ ဝႃႈတေႁူပ်ႉထူပ်းၺႃးလွင်ႈပၼ်တၢမ်ႇၼင်ႇႁၢဝ်ႈႁႅင်း သင်ဝႃႈပၼ်လွင်ႈၸွႆႈထႅမ်ၽၢႆႇတၢင်းၵၢၼ်ငိုၼ်းလႄႈ ၵၢၼ်ၵႃႉၵၢၼ်ၶၢႆတေႃႇဢီႇရၢၼ်းၼႆဢေႃႈ။ တၢင်းၽၢႆႇဢီႇရၢၼ်းၼႆႉၵေႃႈ ဢွၵ်ႇမႃးယွမ်းႁပ်ႉဝႃႈ မိူဝ်ႈလဵဝ်တီႈၼႂ်းမိူင်းၶဝ်ၼႆႉ ႁူပ်ႉထူပ်းၺႃးလွင်ႈၶဵင်ႇတႃႉၽၢႆႇတၢင်းပၢႆးမၢၵ်ႈမီးၼႆႉ ႁၢဝ်ႈႁႅင်းတႄႉ ဢမ်ႇဝႃႈတေပဵၼ် ၶၼ်ငိုၼ်းတူၵ်းၶႃႈၼေႃႈ ၵူၼ်းၵႃႉတၢင်းၶၢႆ ၶၼ်မၼ်းၵႃႈ ၵူၼ်းမိူင်းလႆႈတၢင်းယၢပ်ႇဝႃႈသင်ဝႃႈၸိူင်ႉၼႆ ၶဝ်ၵေႃႈယွမ်းႁပ်ႉယူႇ။ ၵူၺ်းၵႃႈဝႃႈ ယိုၼ်ယၼ်ဝႃႈ ၶဝ်ၵေႃႈတေမီးလွင်ႈတွပ်ႇတႅၼ်းၶိုၼ်း မိူင်းတီႈဢၼ်ၶဝ်ႈႁူမ်ႈႁေၵေႃႈ မိူင်းတီႈဢၼ်ၶဝ်ႈႁူမ်ႈတင်းဢမေႇရိၵၼ်ႇသေ မီးလွင်ႈမိပ်ႇဢီးတေႃႇၶဝ်ၼၼ်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ။ လွင်ႈၶဵင်ႈၶႅင်တၢင်းပွတ်းတွၼ်ႈဝွင်ႇၵႅပ်ႈႁေႃႇမုတ်ႉၶႃႈ။ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတၢင်းၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈၼႆ ယင်းတိုၵ်ႉမီးလွင်ႈၶဵင်ႇတႃႉယူႇ ၸိူင်ႉၼႆၶႃႈ။ တၢင်းၾၢႆႇဢီႇရၢၼ်းၶဝ်ၼၼ်ႉၵေႃႈ မီးလွင်ႈၵုမ်းၵမ်သဵၼ်ႈတၢင်းႁိူဝ်းၶႃႈ ၵေႃႈႁဵတ်းႁႂ်ႈမီးမႃးလွင်ႈပိၵ်ႉလွမ်ႉႁွပ်ႈ ယဝ်ႉၵေႃႈလွင်ႈပိုတ်ႇတိုၵ်းႁိူဝ်းလႄႈ ၸိူင်ႉၼႆ ပဵၼ်မိူဝ်ႈပဵၼ်ပွၵ်ႈၼၼ်ႉၶႃႈၼႃႇၼေႃႈ။ ၵေႃႈတေလႆႈဝႃႈ မၼ်းယင်းဢမ်ႇလွတ်ႈၽေး တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆဢေႃႈ။ ဢၼ်ပဵၼ် UAE လႄႈ မိူင်းတၢင်းပွတ်းတွၼ်ႈၼၼ်ႉၼႆၵေႃႈ ၶဝ်ၼႆၵေႃႈ တေမီးလွင်ႈတတ်းၶၢတ်ႇ လွင်ႈတၢင်းၵၢၼ်ၵႃႉၵၢၼ်ၶၢႆ တၢင်းဢီႇရၢၼ်းၽွင်ႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵေႃႈတေလႆႈဝႃႈ ၸိူင်ႉႁိုဝ်ၶႃႈလႃႇ မၼ်းတေမီးမိူင်းဢႃႇရပ်ႉဢေႇမိရဵတ်ႉၶႃႈၼေႃႈ UAE လႄႈတင်းမိူင်းဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၸိူဝ်းၼၼ်ႉ မၢင်မိူင်းၶႃႈ ၶဝ်ၼႆၵေႃႈ တေမီးလွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လူတ်းယွမ်းႁႃႉ ၵုမ်းၵမ်ႁႃႉ ၾၢႆႇတၢင်းၵၢၼ်ၵႃႉ ၾၢႆႇတၢင်းၵၢၼ်ငိုၼ်းတေႃႇဢီႇရၢၼ်း ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ၸိူဝ်းၶဝ်ၼၼ်ႉ တေဢမ်ႇထုၵ်ႇၺႃးဢမေႇရိၵၼ်ႇ ၶွမ်ႈၶတ်းတေႃႇ ၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ထႅင်ႈတွၼ်ႈၶႃႈၼေႃႈ။ လွင်ႈဢၼ်ၼႆႉ ၸုမ်းႁူႇတီႇၼႂ်းယေႇမႅၼ်ႇၶႃႈ လႆႈႁူႉဝႃႈ ယင်းတိုၵ်ႉမီးလွင်ႈယိုဝ်းတရူၼ်းလႄႈ ၶိူင်ႈၵွင်ႈ ပိုတ်ႇတိုၵ်းသႂ်ႇပဝ်ႉမၢႆ ၶူင်းသၢင်ႈပိုၼ်ႉထၢၼ် ၾၢႆႇတၢင်းႁႅင်းထၢတ်ႈ လႄႈၸိူဝ်းၼႆႉ ၵမ်ႈတီႈၵမ်ႈတွၼ်ႈယူႇ ၸိူင်ႉၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈတီႈလေႇပၼွၼ်ႇၶႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢမေႇရိၵၼ်ႇလႄႈ လူင်ပွင်ၸိုင်ႈလေႇပၼွၼ်ႇၼႆႉ မီးလွင်ႈမိပ်ႇဢီးႁႂ်ႈ မီးမႃးၶေႃႈတူၵ်းလူင်း ပိူဝ်ႈတႃႇႁႂ်ႈၸုမ်းႁိတ်ႉပွၼ်ႇလေႃႉၶဝ်ၼႆႉ ပူတ်းၵွင်ႈ ဝၢင်းၵွင်ႈ ႁဵတ်းၸိူင်ႉၼႆၼႆဢေႃႈ။ ဢေႃႈ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတၢင်းပွတ်းတွၼ်ႈဝၼ်းဢွၵ်ႇၵၢင် တေႃႇထိုင်မိူဝ်ႈဝႃးၼႆႉတႄႉၵေႃႈ ပဵၼ်ၸိူင်ႉၼႆၼႆၶႃႈၼေႃႈ။ သမ်ႉတေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇၶႃႈၼေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ၶႃႈတေမႃးပႂ်ႉဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။